တၢင်းႁဵတ်းၵၢၼ်ႁဵတ်းငၢၼ်း ယုင်ႈၸွမ်းၵၢၼ်ႁႂ်ႈၵေႃႈ ပီသွင်ပီ တႄႇဢဝ် ၸဵမ်မိူဝ်ႈ ဢမ်ႇပေႃးၸၢင်ႈတူင်ႉၼိုင်သိုဝ်ႉၶၢႆမႃးယဝ်ႉႁႂ်ႈၵေႃႈ ဢဝ်ၶၢဝ်းယၢမ်း တီႈမီးလိူဝ်လႆႈၼၼ်ႉ မႃးၶိုင် မႃးသၢင်ႈ မႃးၶတ်းၸႂ်တူၺ်း တင်း ၾၢႆႇသၢင်ႈလၢႆးလႆႈ ၼႂ်းၾဵတ်ႉၼႆႉၶႃႈၼေႃႈ။ ၵေႃႈလႆႈတင်ႈၽဵတ်ႉ ႁႄႉၵေႃႈတူင်ႉၼိုင်မႃး ၸႂ်ႉၸိုဝ်ႈဝႃႈ တႆးလႅင်းသႂ်ၸိုင်ႈတႆးၶႃႈၼေႃႈ။ ၵေႃႈတႅမ်ႈတၢင်ႇၸိုင်ႈလူင်းပၼ်မႃး တင်းမူတ်းၵေႃႈ 21 ႁူဝ်ယဝ်ႉၼင်ႇၵဝ်ႇၶႃႈၼေႃႈ။ ထိုင်ၵႂႃႇတီႈႁူဝ်တီႈ 17 ႁူဝ်တီႈ 18 ၶဝ်ႈတင်း 8 လိူၼ် ၵေႃႈၽၢၼ်ႇသၢင်ႈလၢႆးလႆႈမႃးယဝ်ႉႁႄႉၵေႃႈ ၵိုင်ႇၵၢင်ႇႁဵတ်းသၢင်ႈ ႁိုဝ် ၵႂႃႇၽိတ်းမႅၼ်ႈဢၼ်လႂ်တီႈပိူင်မီးၶွင်မၼ်းတင်ႈဝႆႉႁႄႉၵေႃႈ သမ်ႉၶိုၼ်းဢဝ်တိတ်းလႅင်ၵႂႃႇပႅတ်ႈၵမ်းၶႃႈၼေႃႈ။ မွၵ်ႈဝူင်ႈဢဝ်ၼင်ႇၵဝ်ႇၶႃႈဝႃႈ မၼ်းတေပိုတ်ႇပၼ်မိူဝ်ႈလႂ်ၵေႃႈဢမ်ႇႁူႉၼႆၶႃႈၼေႃႈ။ ၵေႃႈပိူဝ်ႈၼႆ တေၶိုၼ်းဢဝ်ၸိူင်းႁူဝ်ႁႅၵ်ႈ တီႈတႅမ်ႈတၢင်ႇလူင်းပၼ်ၼၼ်ႉ ၵႂႃႇလူင်းတီႈ ငဝ်းလၵ်း ပရူဝ်ႇၾၢႆႇၶွင်မၼ်းၼႆၶႃႈၼေႃႈ။ တီႈၼၼ်ႈတႄႉ ပႆႇမီးပၼ်ႁႃႁၢင်ႈ တႄႇဝႃႈသမ်ႉပႆႇၽၢၼ်ႇၶႃႈၼေႃႈ။ ယွၼ်ႉပိူဝ်ႈၽူႈတၢမ်းမၼ်းပႆႇထိုင်လီဢိတ်းၼိုင်ႈ ပိူဝ်ႈၼႆလႄႈ ၸွႆႈတၢမ်းပၼ်ဝႆႉတင်းသွင်တီႈၶႃႈၼေႃႈ။ တီႈငဝ်းပရူဝ်ႇၾၢႆႇလၵ်း တီႈတႆးလႅင်းသႂ် တီႈၽဵတ်ႉတႄႉပဵၼ်တႆးလႅင်းသႂ်ၸိုင်ႈတႆးၶႃႈၼေႃႈ မိူဝ်ႈလဵဝ် ၵေႃႈ ၸွႆႈတၢမ်းဝႆႉပၼ်တင်းသွင်တီႈၶႃႈၼေႃႈ။ မၼ်းတေပူတ်းလွၵ်ႇပၼ်ဢၼ်လႂ်ၵွၼ်ႇၵေႃႈဢမ်ႇႁူႉၶႃႈဝႃႈ။ ၶၢဝ်းယၢမ်းမီးလိူဝ်လႆႈၵေႃႈ ၸႂ်ႉႁႂ်ႈပဵၼ်ၽွၼ်းလီၵႂႃႇႁႄႉၵေႃႈ ၸၢမ်းတူၺ်း ၶတ်းၸႂ်တူၺ်းၼႆၶႃႈၼေႃႈ။ တေပဵၼ်ၵႂႃႇတၢင်းၾၢႆႇလႂ်ၵေႃႈ မၼ်းပူတ်းလွၵ်ႇပၼ်တၢင်းလႂ်ဢွၼ်တၢင်းၵေႃႈ တေသိုပ်ႇယိပ်းမုင်ႈမၼ်ႈတီႈၼၼ်ႈၵႂႃႇၼႆၶႃႈၼေႃႈ။ တီႈတႆးလႅင်းသႂ်ၸိုင်ႈတႆးၼႆႉ မၼ်းတေပိုတ်ႇပၼ်ၶိုၼ်းမိူဝ်ႈလႂ်ဢမ်ႇႁူႉၶႃႈၼႃႇ။ မၼ်းဢဝ်တိတ်းလႅင်ဝႆႉၶႃႈမိူဝ်ႈလဵဝ်။ ၵေႃႈဢဝ်ပွင်ႇလႅင်းပၼ်ၵၼ်ဝႆႉႁႄႉၵေႃႈ ၸူမ်းၶွပ်ႈၸႂ်ၶႃႈၼေႃႈ တီႈယင်းပၼ်ႁႅင်းၼႄ သူင်ၸူမ်းဢၼ်ၸိုင်ႈတႆးၼႂ်းဢွၼ်ႇလၢႆး ၵေႃႈဢဝ်မႃးၽၢၵ်ႇတွင်ႈတၵ်ႉၵၼ်ၼႂ်းႁူဝ်ၼႃႈၼႆႉၶႃႈၼေႃႈ။ ၸွႆႈတိတ်းတၢမ်းဝႆႉပၼ်တင်းသွင်တီႈၶႃႈၼေႃႈ တင်းတီႈတႆးလႅင်းသႂ် လႄႈၵေႃႈ တႆးလႅင်းသႂ်ၸိုင်ႈတႆးၶႃႈၼေႃႈ တီႈငဝ်းပရူဝ်ႇၾၢႆႇႁႄႉ တီႈၽဵတ်ႉၶႃႈၼေႃႈ။ ၵေႃႈဢဝ်မႃးပွင်ႇလႅင်းၵၼ်ဝႆႉၼင်ႇၼႆဢေႃႈ။